ၽွၼ်းႁၢႆႉ တီႈသိၼ်ၵၢမ်ႇမေႇသု လႆႈၶၢမ်ႇဝူတ်ႈၵၢမ်ႇၶိုၼ်းသဵတ်ႈၸၢတ်ႈ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မီးရႁၢၼ်းတႃႇၼၢင်းယိင်းၽိၵ်ႉသုၼီႇပႃးၼိုင်ႈ။ ဝၢႆးသေမၼ်းၼၢင်းပဵၼ်ရႁၢၼ်းတႃႇယဝ်ႉ မၼ်းၼၢင်းၵေႃႈဢဝ်ၺၢၼ်ႇသေတူၺ်းၵႂႃႇၶိုၼ်း မိူဝ်ႈၸၢတ်ႈၵွၼ်ႇမၼ်းၼၼ်ႉ ဝႃႈယၢမ်ႈလႆႈႁဵတ်းၽွၼ်းလီၽွၼ်းႁၢႆႉသင်မႃးၽွင်ႈၼႆယူႇ။ ၸဵတ်းၸၢတ်ႈလိုၼ်းသုတ်း ရႁၢၼ်းတႃႇၼၢင်းယိင်း ဢၼ်မၼ်းၼၢင်းယၢမ်ႈလႆႈၽိတ်းသိၼ်ၵၢမ်ႇမေႇသုမႃး ၸၢတ်ႈထီႉၼိုင်ႈ မၼ်းၼၢင်းလႆႈၵိူတ်ႇၼႂ်းမိူင်းဢေႇရၵသျႃႉ ပဵၼ်လုၵ်ႈၸၢႆးၵူၼ်းၶဵၼ်ၶမ်း ၶဝ်မၢၵ်ႈမီးငိုၼ်းၶမ်းၼမ်ၼႃႇ။ ၽိူဝ်ႇလိူဝ်မၼ်းပဵၼ်လုၵ်ႈၸၢႆးၵူၼ်းၶဵၼ်ၶမ်းယဝ်ႉ မၼ်းၸၢႆးသမ်ႉၼုမ်ႇႁၢင်ႈလီလဝ်းၼႃႇ ပဵၼ်တီႈဢၼ်ၽူႈယိင်းတင်းၼမ်ၶဝ်ၶႂ်ႈလႆႈမၼ်းၸၢႆး။ မၼ်းသမ်ႉလႆႈၽိတ်းမႅၼ်ႈသိၼ်ၵၢမ်ႇမေႇသု ၽူႈယိင်းဢၼ်ၶႂ်ႈလႆႈမၼ်းၼၼ်ႉ မီးၽူဝ်ယူႇယဝ်ႉၵေႃႈ မၼ်းၵေႃႈသမ်ႉၵႂႃႇၵဝ်းမေးပိူၼ်ႈ ၼွၼ်းၸွမ်းမေးပိူၼ်ႈ ႁဵတ်းၸိူင်ႉၼႆလူင်းၵႂႃႇ။ ပေႃးဝႃႈမၼ်းတၢႆသေၸၢတ်ႈလုၵ်ႈၸၢႆးၵူၼ်းၶဵၼ်ၶမ်းၼၼ်ႉယဝ်ႉၼႆ ႁဵတ်းႁႂ်ႈမၼ်းလႆႈၵႂႃႇတူၵ်းၼႂ်းမိူင်းငရၢႆးသေ ၶၢမ်ႇတၢင်းၶၢၼ်ၸႂ်ႁိုင်ၼၢၼ်းၼႃႇ။ ပေႃးဝႃႈမၼ်းၶၢမ်ႇဝူတ်ႈၵၢမ်ႇၼႂ်းမိူင်းငရၢႆးပေႇယဝ်ႉၼႆ ၽွၼ်းလီဢၼ်မၼ်းလႆႈႁဵတ်းဝႆႉမိူဝ်ႈၸၢတ်ႈၵွၼ်ႇၼၼ်ႉၵေႃႈ ၶိုၼ်းမႃးႁွင်းဢဝ်မၼ်းမႃးၵိူတ်ႇပဵၼ်သတ်းထႅင်ႈသၢမ်ၸၢတ်ႈ။ ပေႃးဝႃႈမၼ်းဢွၵ်ႇသေၼႂ်းမိူင်းငရၢႆးမႃးယဝ်ႉၼႆ မၼ်းသမ်ႉလႆႈမႃးၵိူတ်ႇပဵၼ်လုၵ်ႈလိင်း။ ပေႃးဝႃႈမၼ်းၵိူတ်ႇမႃးလႆႈ 7 ဝၼ်းယဝ်ႉၼႆ လိင်းၼႂ်းၸုမ်းၸိူဝ်းၼၼ်ႉၵေႃႈ ၶုပ်းၶွင်မၼ်းၼၼ်ႉပႅတ်ႈ မၼ်းပဵၼ်လိင်းတွၼ်ပႅတ်ႈယဝ်ႉ။ ၼႆႉပဵၼ်ၽွၼ်းႁၢႆႉ ဢၼ်မၼ်းယၢမ်ႈလႆႈၽိတ်းသိၼ်ၵၢမ်ႇမေႇသုမႃးမိူဝ်ႈၸၢတ်ႈၵွၼ်ႇၼၼ်ႉ။ ပေႃးဝႃႈမၼ်းတၢႆသေၸၢတ်ႈလိင်းၼၼ်ႉယဝ်ႉၼႆ မၼ်းသမ်ႉလႆႈမႃးၵိူတ်ႇပဵၼ်ပႄႉမႄႈတႃမွတ်ႇ။ မၼ်းလႆႈၶၢမ်ႇတၢင်းတုၵ်ႉၶၶၢၼ်ၸႂ်ၼႃႇ လုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးၶီႇလင်မၼ်းလဵၼ်ႈ။ ယွၼ်ႉမၼ်းယၢမ်ႈလႆႈၽိတ်းသိၼ်ၵၢမ်ႇမေႇသုမႃးလႄႈ ႁဵတ်းႁႂ်ႈၶွင်မၼ်းၼၼ်ႉ မဵၼ်တူႇၼဝ်ႈ မီးၼွင်လႆဢွၵ်ႇမႃး။ မၼ်းလႆႈၶၢမ်ႇတၢင်းၶၢၼ်ၸႂ်ၼႃႇ တေႃႇၸူဝ်ႈပၢၼ်မၼ်းလႆႈမႃးၵိူတ်ႇပဵၼ်ပႄႉမႄႈၼၼ်ႉ။ ပေႃးဝႃႈမၼ်းတၢႆသေၸၢတ်ႈပႄႉမႄႈၼၼ်ႉယဝ်ႉၼႆ မၼ်းသမ်ႉလႆႈမႃးၵိူတ်ႇပဵၼ်လုၵ်ႈဝူဝ်း တီႈၵူၼ်းၵႃႉဝူဝ်းၶဝ်ၼၼ်ႉ။ ပဵၼ်လုၵ်ႈဝူဝ်းၶူၼ်လႅင် မၼ်းသမ်ႉႁၢင်ႈလီၼႃႇ ပဵၼ်တီႈသူၼ်ၸႂ်ၶွင်ဝူဝ်းမႄႈၶဝ်ၸိူဝ်းၼၼ်ႉ။ ပေႃးဝႃႈမၼ်းယႂ်ႇမႃးဢိတ်းၼိုင်ႈယဝ်ႉၼႆ မၼ်းသမ်ႉထုၵ်ႇတွၼ်ပႅတ်ႈ ထုၵ်ႇဢဝ်ၸႂ်ႉလၢၵ်ႈလေႃႉ ႁဵတ်းၵၢၼ်ၼၵ်းထိုင်တီႈတႃမၼ်းသမ်ႉပေႃးမွတ်ႇ။ မၼ်းလႆႈၶၢမ်ႇတၢင်းၶၢၼ်ၸႂ်ၼႃႇ ၸၢတ်ႈမၼ်းမႃးပဵၼ်ဝူဝ်းၼႆႉၵေႃႈ။ ပေႃးဝႃႈမၼ်းတၢႆသေၸၢတ်ႈဝူဝ်းၼၼ်ႉယဝ်ႉၼႆ မၼ်းသမ်ႉလႆႈမႃးၵိူတ်ႇပဵၼ်လုၵ်ႈၵူၼ်းၸႂ်ႉပိူၼ်ႈ။ ၽူႈယိင်းၵေႃႈဢမ်ႇၸႂ်ႈ ၽူႈၸၢႆးၵေႃႈဢမ်ႇပဵၼ် မၼ်းသမ်ႉပဵၼ်ၽူႈမႄႈ။ ပၢၼ်မိူဝ်ႈၼၼ်ႉ မၼ်းထုၵ်ႇပိူၼ်ႈလႃႇဝႃႈမၼ်းၼႃႇ ၵူၼ်းၼႂ်းႁိူၼ်းၶဝ်ၵေႃႈဢမ်ႇၵျိူၵ်ႈမၼ်း။ မၼ်းတေႁၵ်ႉၽူႈၸၢႆးၵေႃႈ ဢမ်ႇမီးၽႂ်ႁၵ်ႉမၼ်း၊ တေလဵၼ်ႈၵေႃႉၽူႈယိင်းၵေႃႈ ပိူၼ်ႈသမ်ႉဢမ်ႇၵျိူၵ်ႈၵူဝ်မၼ်း။ ပေႃးဝႃႈမၼ်းဢႃႇယုလႆႈမႃး 30 ပီယဝ်ႉၵေႃႈ ဢမ်ႇယူႇလီသေ လႆႈတၢႆၵႂႃႇ။ ပေႃးဝႃႈမၼ်းတၢႆသေၸၢတ်ႈၽူႈမႄႈၼၼ်ႉယဝ်ႉၼႆ မၼ်းသမ်ႉလႆႈမႃးၵိူတ်ႇပဵၼ်လုၵ်ႈယိင်းၵူၼ်းႁဵတ်းလေႃႉ။ ႁိူၼ်းၶဝ်ၼၼ်ႉသမ်ႉၽၢၼ်ၼႃႇ ငိုၼ်းၸႂ်ႉၸၢႆႇၵေႃႈဢမ်ႇပေႃး လႆႈၵႂႃႇၵူႈယိမ်ပိူၼ်ႈမႃးၸႂ်ႉ ထုၵ်ႇၸဝ်ႈၼီႈၵမ်းၵမ်းမႃးယွၼ်းယူႇၵူႈဝၼ်း။ ၶီႈၼီႈၶဝ်ၼၼ်ႉၵေႃႈ ၼမ်မႃးၵူႈဝၼ်းသေ ၶဝ်ၵေႃႈဢမ်ႇမီးငိုၼ်းတႅၼ်းၶိုၼ်းပိူၼ်ႈ။ ပေႃႈၶဝ်ၼၼ်ႉ ၸင်ႇသူင်ႇမၼ်းၼၢင်းမိူဝ်းႁဵတ်းၵၢၼ်တီႈႁိူၼ်းလုင်းသထေးၶဝ်ၼၼ်ႉတႅၼ်းၼီႈ။ လုၵ်ႈၸၢႆးၶွင်လုင်းသထေးၶဝ်ၼၼ်ႉသမ်ႉ မီးၸိုဝ်ႈဝႃႈ ၶီႇရိထၢတ်ႈ မၼ်းမီးမေးယဝ်ႉ။ မၼ်းသမ်ႉမႃးႁၼ်မၼ်းၼၢင်း ဢၼ်မိူဝ်းႁဵတ်းၵၢၼ်သၢႆႈၼီႈတီႈႁိူၼ်းၶဝ်ၼၼ်ႉသေ ၽွင်းၼၼ်ႉ မၼ်းၼၢင်းသမ်ႉပဵၼ်သၢဝ်ဢွၼ်ႇ ဢႃႇယု 16 ပီ မၼ်းၼၢင်းသမ်ႉႁၢင်ႈလီၼႃႇ။ လုၵ်ႈၸၢႆးလုင်းသထေးႁၼ်ယဝ်ႉၵေႃႈ ၶႂ်ႈလႆႈမၼ်းၼၢင်းသေ ယွၼ်းဢဝ်မၼ်းၼၢင်းၵႂႃႇႁဵတ်းမေးၼွႆႉ။ ပေႃးဝႃႈမၼ်းၼၢင်းလႆႈပဵၼ်မေးၼွႆႉပိူၼ်ႈယဝ်ႉၼႆ မၼ်းၼၢင်းသမ်ႉလၢတ်ႈသေႃႇသူၼ်းၸႂ်ၽူဝ်မၼ်းၼၼ်ႉ ႁႂ်ႈၽႄတၢင်းၵၼ်တင်းမေးလူင်။ ဢမ်ႇႁိုင်သင် ထိုင်တီႈမေးလူင်သမ်ႉပေႃးလႆႈၽႄတၢင်းၵၼ်တင်းၽူဝ်မၼ်း။ တီႈတႄႉမၼ်း ၵေႃႉပဵၼ်မေးလူင်မၼ်းၼႆႉ ပဵၼ်ၵူၼ်းလီ မီးသိၼ်မီးထမ်း မီးလွင်ႈသိုဝ်ႈယူဝ်းတေႃႇၽူဝ်။ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇလိူဝ်လႆႈလႄႈ ၵႃႈလႆႈၽႄတၢင်းပႅတ်ႈပၼ်ၽူဝ်မၼ်းၼၢင်း။ မၼ်းၼၢင်းဢၼ်ပဵၼ်မေးၼွႆႉၼၼ်ႉ ၶႃၵေႃႈယူႇၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ၼၼ်ႉယူႇ။ ၸၢတ်ႈထီႉၼိုင်ႈ ထိုင်ၸၢတ်ႈထီႉႁူၵ်းၶွင်မၼ်းၼၢင်း သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ သိုပ်ႇပႂ်ႉတူၺ်းပၼ် ၸၢတ်ႈထီႉၸဵတ်း ၸၢတ်ႈလိုၼ်းသုတ်းၶွင်မၼ်းၼၢင်း ဢၼ်ယၢမ်ႈပဵၼ်ၽူႈၸၢႆးသေ ၽိတ်းသိၼ်ၵၢမ်ႇမေႇသုမႃး ဝႃႈမၼ်းၼၢင်းတေလႆႈၵႂႃႇၶၢမ်ႇဝူတ်ႈၵၢမ်ႇသင်လၢႆလၢႆထႅင်ႈ ၼႂ်းၸၢတ်ႈလိုၼ်းသုတ်းၼႆႉၼႆ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်သတိလၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် မႂ်ႇသုင်ၶႃႈ။